မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 13 လိူၼ်ထီႉ 12 ပီ 2023 မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ၶၼ်ႈတွၼ်ႈမႅင်ႇၵုမ်ႇ ႁူဝ်ႁုပ်ႈပွႆးၸႅၼ်ႇထီႉ 6 ဢၼ်လႆႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉၼႆၶႃႈၼေႃႈ။ ဢၼ်လႆႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပွႆးၸႅၼ်ႇထီႉ 6 ပွႆးၸႅၼ်ႇၵမ်းလိုၼ်းသုတ်း ၼႂ်းလွပ်ႈမႅင်ႇၵုမ်ႇႁူဝ်ႁုပ်ႈၼႆၶႃႈၼေႃႈ။ ပုၼ်ႈတႃႇတေႁႃၽူႈဢွင်ႇပေႉ မိူၼ်ၸိူင်ႉၼင်ႇ ထီႉ 1 လႄႈ ထီႉ 2 ၼၼ်ႉ ၶဝ်ႈၵႂႃႇၶႄႉၶဵင်ႇ ၼႂ်းၶၼ်ႈတွၼ်ႈ 16 ၸုမ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ႁဝ်းၶႃႈမႃးတူၺ်းၵၼ်တီႈၵူႈထီႉၼိုင်ႈတင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးလႅၼ်ႈၼၼ်ႉၵေႃႈ လႆႈဢဝ်ပေႉ သီႇဝီႇလႃႇ ၵၼ် 1-2 ယဝ်ႉၵေႃႈ PSV ဢၢႆႇႁူဝ်ႇဝႅၼ်ႇ ၼႆၶႃႈၼေႃႈ ၵေႃႈတဝ်ႈၵၼ်တင်း ဢႃႇသႄႇၼႄႇ ၵၼ် 1-1။ ၵူဝ်ႇပဵၼ်ႁေႇၵဵၼ်ႇၵေႃႈ လႆႈဢဝ်ပေႉ မိူၼ်ၸိူင်ႉၼင်ႇ ၵႃႇလႃႇတႃႇသရေႇ ၵၼ် 1-0။ ဢိၼ်ႇတႃႇမီႇလၢၼ်ႇ လႄႈတင်း ရီးယႄႇ သူဝ်ႇသီႇတၢတ်ႉ ၵေႃႈလႆႈတဝ်ႈၵၼ်ၵႂႃႇ 0-0။ ၵူႈပိၵ်ႉမႅတ်ႉ မိူဝ်ႈၶမ်ႈဝႃးၼၼ်ႉၵေႃႈ ပဵၼ် မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ ၵေႃႈသုမ်းပၼ် မိူၼ်ၸိူင်ႉၼင်ႇ ပၢႆႇယၢၼ်ႇမိဝ်းၼိၵ်ႉၼၼ်ႉၵႂႃႇ 0-1။ သၢဝ်းပူဝ်ႇၵေႃႈ သုမ်းပၼ် ပႅၼ်ႇၾီႇၵႃႇ ၵႂႃႇ 1-3။ ယဝ်ႉၵေႃႈ ၼႃႇပူဝ်ႇလီႇၼၼ်ႉၵေႃႈ ဢဝ်ပေႉ ပရႃႇၵႃႇ ၵႂႃႇ 2-0။ ယဝ်ႉၵေႃႈ ယူႇၼီႇယၼ်ႇ ပႃႇလိၼ်ႇၼၼ်ႉၵေႃႈ သုမ်းပၼ် ရီးယႄႇ မႅတ်ႉတရိတ်ႉ ၵႂႃႇ 2-3 ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၵၼ်တီႈ ႁူဝ်ႁုပ်ႈထီႉ 1 ၼႆၶႃႈၼေႃႈ ဢမ်ႇၼၼ်ၵေႃႈ ၵရုပ်ႉ A ၼႆၶႃႈၼေႃႈ။ ထီႉ 1 ႁူဝ်ထႅဝ်ၼၼ်ႉၵေႃႈ ပဵၼ် ပၢႆႇယၢၼ်ႇမိဝ်းၼိၵ်ႉ ၼႆၶႃႈၼေႃႈ တီႈမီးယူႇ 16 မၢႆ။ ထီႉ 2 FC ၵူဝ်ႇပဵၼ်ႁေႇၵဵၼ်ႇ မီးယူႇ 8 မၢႆ။ သွင်ၸုမ်းၼႆႉၵေႃႈ မိူၼ်ၸိူင်ႉၼင်ႇ ထီႉ 1 လႄႈ ထီႉ 2 ၼၼ်ႉၵေႃႈ လႆႈၶဝ်ႈၵႂႃႇထႅင်ႈ ၼႂ်းၶၼ်ႈတွၼ်ႈ 16 ၸုမ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ထီႉ 3 ၵႃႇလႃႇတႃႇသရေႇ မီးယူႇ 5 မၢႆ ဢၼ်ၼႆႉၵေႃႈ လႆႈလူင်းၵႂႃႇလဵၼ်ႈၼႂ်း ယူႇရူဝ်ႇပႃႇလိၵ်ႉလႄႈ မိူၼ်ၸိူင်ႉၼင်ႇ ထီႉ 4 မႅၼ်ႇၶျႅတ်ႉသတႃႇ ယူႇၼၢႆႉတႅတ်ႉၼၼ်ႉၵေႃႈ မီးယူႇ 4 မၢႆ ၵေႃႈတူၵ်းၸၼ်ႉၵႂႃႇယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတေႃႇၵၼ်တီႈ ၼႂ်းႁူဝ်ႁုပ်ႈထီႉ 2 ဢမ်ႇၼၼ်ၵေႃႈ ၵရုပ်ႉ B ၵၼ်ၽွင်ႈၼႆၶႃႈၼေႃႈ။ ထီႉ 1 ႁူဝ်ထႅဝ်ၼၼ်ႉၵေႃႈ ပဵၼ် ဢႃႇသႄႇၼႄႇ ၼႆၶႃႈၼေႃႈ မီးယူႇ 13 မၢႆ။ ထီႉ 2 ပဵၼ် PSV ဢၢႆႇႁူဝ်ႇဝႅၼ်ႇ ၼႆၶႃႈၼေႃႈ ၵေႃႈမီးယူႇ 9 မၢႆ။ သွင်ၸုမ်းၼႆႉၵေႃႈ လႆႈၶဝ်ႈၵႂႃႇၶႄႉၶဵင်ႇထႅင်ႈ ၼႂ်းၶၼ်ႈတွၼ်ႈ 16 ၸုမ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ထီႉ 3 လႅင်းၼၼ်ႉၵေႃႈ မီးယူႇ 8 မၢႆၼႆၶႃႈၼေႃႈ ၼႆႉၵေႃႈ လႆႈလူင်းၵႂႃႇလဵၼ်ႈၼႂ်း ယူႇရူဝ်ႇပႃႇလိၵ်ႉလႄႈ ထီႉ 4 မိူၼ်ၸိူင်ႉၼင်ႇ သီႇဝီႇလႃႇၼၼ်ႉၵေႃႈ လႆႈတူၵ်းၸၼ်ႉၵႂႃႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတေႃႇၵၼ်ထႅင်ႈ ၼႂ်းႁူဝ်ႁုပ်ႈထီႉ 3 ဢမ်ႇၼၼ်ၵေႃႈ ၵရုပ်ႉ G ၵၼ်ၽွင်ႈၼႆၶႃႈၼေႃႈ။ ထီႉ 1 ႁူဝ်ထႅဝ်ၼၼ်ႉၵေႃႈ ပဵၼ် ရီးယႄႇ မႅတ်ႉတရိတ်ႉ ၼႆၶႃႈၼေႃႈ တီႈမီးယူႇ 18 မၢႆ။ ထီႉ 2 ၼၼ်ႉၵေႃႈ ပဵၼ် ၼႃႇပူဝ်ႇလီႇ ၼႆၶႃႈၼေႃႈ တီႈမီးယူႇ 10 မၢႆ။ သွင်ၸုမ်းၼႆႉၵေႃႈ လႆႈၶဝ်ႈၵႂႃႇထႅင်ႈ ၼႂ်းၶၼ်ႈတွၼ်ႈ 16 ၸုမ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ထီႉ 3 ပရႃႇၵႃႇၼၼ်ႉၵေႃႈ လႆႈလူင်းၵႂႃႇလဵၼ်ႈၼႂ်း ယူႇရူဝ်ႇပႃႇလိၵ်ႉလႄႈ ထီႉ 4 မိူၼ်ၸိူင်ႉၼင်ႇ ယူႇၼီႇယၼ်ႇ ပႃႇလိၼ်ႇၼၼ်ႉၵေႃႈ လႆႈတူၵ်းၸၼ်ႉၵႂႃႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတေႃႇၵၼ်တီႈ ၼႂ်းႁူဝ်ႁုပ်ႈထီႉ 4 ဢမ်ႇၼၼ်ၵေႃႈ ၵရုပ်ႉ D ၵၼ်ၽွင်ႈၼႆၶႃႈၼေႃႈ။ ထီႉ 1 ႁူဝ်ထႅဝ်ၼၼ်ႉၵေႃႈ ပဵၼ် ရီးယႄႇ သူဝ်ႇသီႇတၢတ်ႉ၊ ထီႉ 2 ၼၼ်ႉၵေႃႈ ပဵၼ် ဢိၼ်ႇတႃႇမီႇလၢၼ်ႇ ၼႆၶႃႈၼေႃႈ မီးယူႇ ၵေႃႉ 12 မၢႆ။ ၵူၺ်းၵႃႈ ဢၼ်ၼႆႉ မိူၼ်ၸိူင်ႉၼင်ႇ ႁူမ်ႈၵူဝ်းၵၼ်ၼၼ်ႉ ပဵၼ် ရီးယႄႇ သူဝ်ႇသီႇတၢတ်ႉ ၼႆၶႃႈၼေႃႈ တီႈမီးယူႇ 5 ၵူဝ်း၊ ယဝ်ႉၵေႃႈ ဢိၼ်ႇတႃႇမီႇလၢၼ်ႇၼၼ်ႉ သမ်ႉမီးယူႇ 3 ၵူဝ်းလႄႈ ႁဵတ်းႁႂ်ႈ ရီးယႄႇ သူဝ်ႇသီႇတၢတ်ႉၼၼ်ႉ လႆႈယူႇထီႉ 1 ႁူဝ်ထႅဝ်ၵႂႃႇၼႆၶႃႈၼေႃႈ။ ထီႉ 3 ပႅၼ်ႇၾီႇၵႃႇ၊ ထီႉ 4 သၢဝ်းပူၵ်ႇ ၼႆၶႃႈၼေႃႈ မီးယူႇ ၵေႃႉ 4 မၢႆ။ ယဝ်ႉၵေႃႈ ၵူဝ်းလႆႈၵူဝ်းသုမ်းၼၼ်ႉၵေႃႈ တဝ်ႈၵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဵတ်ႉတူႁဵတ်ႉ မိူဝ်ႈၺႃးၵၼ်မႃးၼၼ်ႉ ပဵၼ် ပႅၼ်ႇၾီႇၵႃႇလီလႄႈ ယွၼ်ႉပိူဝ်ႈၸိူင်ႉၼၼ် ပဵၼ်ၸုမ်းပႅၼ်ႇၾီႇၵႃႇၼႆၶႃႈၼေႃႈ တီႈလႆႈၶဝ်ႈၵႂႃႇလဵၼ်ႈၼႂ်း ယူႇရူဝ်ႇပႃႇလိၵ်ႉ မိူၼ်ၸိူင်ႉၼင်ႇ သၢဝ်းပူၵ်ႇၼၼ်ႉၵေႃႈ တူၵ်းၸၼ်ႉၵႂႃႇၼႆၶႃႈဢေႃႈ။ ၶၼ်ႈတွၼ်ႈမႅင်ႇၵုမ်ႇ ႁူဝ်ႁုပ်ႈပွႆးၸႅၼ်ႇထီႉ 6 ဢမ်ႇပႆႇယဝ်ႉတူဝ်ႈလီ ၵိုတ်းယူႇထႅင်ႈ ပႅတ်ႇၵူႈၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ဝႃႈ ဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉဝႃႈ မီးဢီႈသင်ၽွင်ႈၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ်တီႈၵူႈထီႉၼိုင်ႈဢွၼ်တၢင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သဝေႇၼႃႇ သဝႅၼ်ႇတႃႇၼၼ်ႉၵေႃႈ တေၺႃးၵၼ်တင်း မႅၼ်ႇၶျႅတ်ႉသတႃႇ သီးတီး၊ RB လၢႆႉၸိၵ်ႉၼၼ်ႉၵေႃႈ တေၺႃးၵၼ်တင်း ယၢင်းပွႆး၊ ဢႅတ်ႉတလႅတ်ႉတီႇၵူဝ်ႇ မႅတ်ႉတရိတ်ႉၼၼ်ႉၵေႃႈ တေၺႃးၵၼ်တင်း လႃႇသီႇဢူဝ်ႇ။ ယဝ်ႉၵေႃႈ ၵူႈပိၵ်ႉမႅတ်ႉ ၼႂ်းၶမ်ႈၶိုၼ်းၼႆႉၵေႃႈ ပဵၼ် တွတ်ႉမုၼ်ႉ လႄႈတင်း PSG ၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ပွႆး တီႈဢၼ်တီႈတေၸီႉၵမ်သတႃႇ PSG ၵေႃႈဝႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ သႄႇတိၵ်ႉၼၼ်ႉၵေႃႈ တေၺႃးၵၼ်တင်း ၾေႇယႅၼ်ႇၼွတ်ႉ၊ ပေႃႇတူဝ်ႇၼၼ်ႉၵေႃႈ တေၺႃးၵၼ်တင်း သျၵ်ႉတႃႇ တူဝ်ႇၼႅတ်ႉ၊ ယဝ်ႉၵေႃႈ ၼိဝ်းၶႃႇသႄႇ ယူႇၼၢႆႉတႅတ်ႉၼၼ်ႉၵေႃႈ တေၺႃးၵၼ်တင်း AC မီႇလၢၼ်ႇ။ ယဝ်ႉၵေႃႈ ၵူႈၵမ်းလိုၼ်းသုတ်း ဢၼ်ဝိူတ်ႉၼၼ်ႉၵေႃႈ တေၺႃးၵၼ်တင်း ပႃႇသေႇလူဝ်ႇၼႃႇ ၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈ ၼႂ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ မိူဝ်ႈလဵဝ်ၼႆႉၵေႃႈ ပဵၼ် ဢႃႇဝႃႇရူဝ်ႇ မူဝ်ႇရႃႇတႃႇ ၶွင် ဢႅတ်ႉတလႅတ်ႉတီႇၵူဝ်ႇ မႅတ်ႉတရိတ်ႉ၊ ယဝ်ႉၵေႃႈ ရႃႇမွတ်ႉ ႁွႆႇလုၼ်ႇ ၶွင် မႅၼ်းယူႇ၊ ယဝ်ႉၵေႃႈ ဢိူဝ်ႇလိင်ႇ ႁႃႇလၢၼ်ႇ ၶွင် မႅၼ်းသီးတီး ၼႆၶႃႈၼေႃႈ။ တီႈသၢင်ႈၵႂႃႇယဝ်ႉၵေႃႈ ႁႃႈၵူဝ်း။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိုၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းပၼ်ပႃး တၢင်းၶွင် ယူႇထုပ်ႉ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈၽွင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။